ၸၢတ်ႈၵွၼ်ႇ ထုၵ်ႇၼီႈပိူၼ်ႈယဝ်ႉ ဢမ်ႇၶႂ်ႈတႅၼ်း ၸၢတ်ႈၼႆႉ ၸင်ႇလႆႈၵိူတ်ႇပဵၼ်ဝူဝ်းပဵၼ်ၵႂၢႆး ႁႂ်ႈပိူၼ်ႈၸႂ်ႉၵိၼ်ႁႅင်းၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈႁဵတ်းတၢင်းလီ သူင်ႇလူႇတၢၼ်းယႃႈယႃ ၸၢတ်ႈၼႆႉ ၸင်ႇဢမ်ႇမီးတၢင်းမႆႈ ၶႂ်ႈပဵၼ်ယူႇသုၵ်းသိူဝ်းမူၼ်ႈၼႆယဝ်ႉ။ ၸၢတ်ႈၵွၼ်ႇ ၸၢင်ႈပွင်ႉလႃႇႁိုတ်ႉထႃႉ ပေႃႈမႄႈ ၸၢတ်ႈၼႆႉ ၸင်ႇပဵၼ်ၵူၼ်းငိူဝ်ႈဢႃႉလႄႈ ႁူၼူၵ်ႇၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈၶူဝ်သႂ်ႇ ၵူၼ်းဝႆႈၽြႃး ၵူၼ်းထိုဝ်သိၼ် တိုဝ်းထမ်းလႄႈ ၸၢတ်ႈၼႆႉ ၸင်ႇၵိူတ်ႇပဵၼ်ၵူၼ်း လင်ၶူတ်ႉလင်ၵႂၢမ်းၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈထၢင်ႇလဵၵ်းႁၼ်ၵိၼ်း ၽူႈမီးၵုင်ႇမုၼ်ၵႄႇၸူးလႄႈ ၸၢတ်ႈၼႆႉ ၸင်ႇၵိူတ်ႇမႃးပဵၼ်ၵူၼ်းတုၵ်ႉယၢၵ်ႈၽၢၼ်ၵိၼ်းၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈလႆႈလူႇတၢၼ်း တဵၼ်းႁူင်းၾႆးလႄႈ ၸၢတ်ႈၼႆႉ ၸင်ႇမီးသၢႆတႃသႂ်ၸႅင်ႈၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈထၢင်ႇလဵၵ်းၸဝ်ႈၽူဝ် ၸၢတ်ႈၼႆႉ ၸင်ႇလႆႈပဵၼ်မႄႈႁၢင်ႉမႄႈမၢႆႈၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈၵူတ်ႉလုၵ်ႈၵူတ်ႉမေးပိူၼ်ႈ ၸၢတ်ႈၼႆႉ ၸင်ႇလႆႈယူႇၵေႃႉလဵဝ်ၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈပွႆႇတဝ်ႇၽူပႃ ၸၢတ်ႈၼႆႉ ၸင်ႇမႃးပဵၼ်ၵူၼ်းဢႃႇယုယိုၼ်းယၢဝ်းၼႆယဝ်ႉ။ ၸၢတ်ႈၵွၼ်ႇ သူင်ၶႃႈႁႅမ်ပိူၼ်ႈတၢႆ ၸၢတ်ႈၼႆႉ ၸင်ႇမီးဢႃႇယုပွတ်းၼႆယဝ်ႉ။ ယႃႇလိုမ်းပၼ်ႁႅင်းလႄႈ ပႂ်ႉတူၺ်းထႅင်ႈသေၵမ်းၶႃႈ။ မႂ်ႇသုင်ၶႃႈ။